တေႃႇၽႃႉလင် မိူဝ်ႈလဵဝ်ၼႆႉ မႂ်းၽၢၼ်ၼႆႉ ဢၢႆႈၼၼ်ႉၵေႃႈ မႂ်းၶႅၼ်း ၼၼ်ႉၵေႃႈ မႂ်းၶႅၼ်း တေႃႈယင်းမႃးတွင်းမႃးထၢမ်လွင်ႈ သင်ဝႃႈႁႃးၵေႃႈ ၵွပ်ႈပိူဝ်ႈဢမ်ႇလႆႈသူၶဝ်ႈမႃး သမ်ႉၵွပ်ႈၼႂ်းတွၼ်ႈၽႄၼႄလိၼ်လပ်းလင်ၶိူဝ်း ၸွင်ႇဝႃႈ မႂ်းတႄႉ ၵဝ်ၸင်ႇငိၼ်းၶၢဝ်ႇၽၢဝ်ႇသေႃး ပိူၼ်ႈပၢၵ်ႇဝႃႈ ၵေႃႉလႂ်ၵေႃႈ ၸဵမ်လဵၵ်ႉတေႃႇယႂ်ႇ မႂ်ႇတေႃႇထဝ်ႈဝႃႈ ၸဵမ်မၼ်းၸဝ်ႈ ဢိၵ်ႇၶႃႇၼႃႉ ဢိၵ်ႇပႃႈ ပိူၼ်ႈဝႃႈ ပွႆးၸၢႆးယေႃးႁၢၼ်ႇၼႆႉ ဢမ်ႇငၢႆႈဝႃႈ။ ဢလူဝ်း ၵူႈပွၵ်ႈတႄႉၵႃႈ ၵႂႃႇၵႃႉၶိုၼ်ႈယဝ်ႉ ႁူႉတိုၼ်းဝႃႈ မၼ်းၵႄႈၼႃႇၼႃႇၵူၺ်း။ တေႃႈလဵဝ်တႄႉ ၵဝ်ၵေႃႈ ငိၼ်းၶၢဝ်ႇမႂ်းလႄႈ ၵႃႉပဵၼ်ႁိူဝ်း ဢမ်ႇၸႂ်ႈလႄႈဝႃႈ ၵႃႉဝူဝ်းၵႂႃႇလၢင်ၶိူဝ်း ၵဝ်ငိၼ်းၶၢဝ်ႇၵႃႉမႂ်းယွတ်ႈပဵၼ်ႁိူဝ်း ပဵၼ်ႁိူဝ်းဝႆႉၵႃႈႁဝ်းယဝ်ႉ ႁဝ်းယွတ်ႈပဵၼ်ၶမ်းၽိတ်းၸႂ်ၼႃႇၼႃႇ။ ၸွင်ႇဝႃႈ မိူဝ်ႈႁႃးၵႃႉၸွမ်းၵၼ်တႄႉ ပျေႃႇၼႃႇဝႃႈ ၵူၼ်းၵၢင်ဝၼ်းၸမ်တေတူၵ်း မူၵ်းဝၼ်းၸမ်တေၸုမ်ႇလွႆမႃး လွႆးလွႆးတႄႉ ပဵၼ်ၼေႃႈ ငၢႆႈၼင်ႇၵဝ်ႇဝႃႈ။ ၵဝ်ၵေႃႈၽၵ်းၽိူင်လႅမ်ၵႃး ႁူမ်ႈပႃၵႂႃႇတဵၵ်းၼမ်ႉတဵင် သႂ်ႇသေၼွၵ်ႈဝႆႉပၼ်ဝူဝ်းဝႃႈ။ ၸွင်ႇဝႃႈ တၢၼ်ႇယေႃးႁၢၼ်ႇတႄႉ ႁႂ်ႈဝႃႈ ၵဝ်ဢမ်ႇတၼ်းၼႆ မိူဝ်ႈၼႆႉ ၵူႈလူဝ်ႇၵႂႃႇသူၼ်ယႃႈဝႃႈ ႁဵတ်းၼႆယူႇတႃႇသေႇ ႁၼ်လၢတ်ႈၶိူဝ်းၶိူဝ်း တႃႇၵဝ်ၼၼ်ႉၵူၺ်း ၵုမ်ႇပတ်ႉၶႅပ်းသေလႄႈဝႃႈ ဝၢႆးဝူၼ်ႉပဵၼ်ႁိူဝ်း ပဵၼ်ႁိူဝ်း တၢင်းၵိၼ်ငၢၼ်းသေလႄႈ ၼွၵ်ႈသႂ်ႇ ၵမ်ႈဢမ်ႇလဵၵ်ႉဢမ်ႇယႂ်ႇ ဝူဝ်းထၢၼ်ႈၵိၼ်တွင်ႉ ပေႃးပႅင်းလွင်ႈၼႃႇ။ ၸွင်ႇဝႃႈ တႆးၵေႃႉယေႃးႁၢၼ်ႇ မႂ်းဢမ်ႇငိၼ်းၶၢဝ်ႇႁႃႉ ဢၢႆႈမိူဝ်ႈလဵဝ်တႄႉဝႃႈ ၸဵမ်မၼ်းတီႈပႃႇႁွင်ႇၼွင်ႉပႃႇတႂ်ႈ ၸဵမ်မၼ်းသထုင်ႇသထုင်ႇသၶႄႇဝႃႈ ၸဵမ်မၼ်း မိူင်းၶဝ်ယၢၼ်ၵုင်ႇသထုင်ႇသၶႄႇ ဢမ်ႇၵႃးဝႃႈ ႁူမ်ႈပႃးယူဝ်းတိယႃႇၵေႃႈ ပိူၼ်ႈၵႂႃႇၵႃႉၶုတ်းၼႂ်းသႅင်ဢၢႆႈ ပွတ်းတွၼ်ႈမိူင်းသူႇမၼ်းလိူင်ႇလိူဝ်ဢႃႈ။ သင်ဝႃႈ မႂ်းပႅတ်ႈႁေ ဝူဝ်းၵမ်ႇလႄႈ ဝူဝ်းၵႃ ဝူဝ်းၵႅင်း မိူဝ်ႈဝၼ်းၵွၼ်ႇ ဢွၼ်ပူၼ်ႉသိုၼ်းမႃး တီႈပၢင်လူင်ၵေႃႈ လီပႂ်ႉမႂ်းၵွၼ်ႇ ႁႃၵႂႃႇၵႃႉ ယူႇၸၢင်ႈတေလႆႈပဵၼ် သထေးၸဝ်ႈငိုၼ်းသႃႇ ႁႃၵႂႃႇၵႃႉသႅင်မႃး မီးၵေႃႈၸဵဝ်းၽၢၼ်ႇ ဝႃႈတႄႉၵေႃႈ လဵၼ်ႈဝႃႈ ႁဝ်းၵေႃႈ ၶုၵ်းသႂ်ႇၸႂ်ပွင်ႇၶွင်သူ ၵူႈၵေႃႉၵူႈၵူၼ်း ၸၢၼ်ႈလႆႈမိုတ်ႈၸုၼ်ႉၵၼ်ၼေႃႈ။ ဢူဝ်း ၸဵမ်ပီႈၼွင်ႉ သဝ်ယူႇပွတ်းတွၼ်ႈႁူဝ်ၼႃး ၸဵမ်မၼ်းပေႃႈလဵင်ႉပီႈမႃဝႃႈ ၶဝ်ၸဝ်ႈၸိူဝ်းၼႆႉ ႁဝ်းၵေႃႈ ၶုၵ်းသႂ်ႇၸႂ်ပွင်ႇယူႇ တႃႇသေႇပီၶမ်ႈဝၼ်းၵႃႈ ၸဵမ်မၼ်းပီႈၼွင်ႉဝၢၼ်ႈလူင် ၸၢၼ်ႈသူင်ပီႈထုင်ႉ ၶဝ်ၸဝ်ႈၼႆႉ လႆႈမိူဝ်းဝႄႉၶႅၵ်ႇၵိၼ်ထမိင်းၸႃး ၵူၺ်းၵႃႈ မႃးၽႅဝ်ပွၵ်ႈၼႆႉ ပိူၼ်ႈႁွင်ႉလႃးလႃး ၵမ်းၼႆႉ မၢင်ပွၵ်ႈၵူၼ်းၼႆႉ ၸွမ်းဢေႃႈ ၽလင်တီႈၶေႃးၶုမ်ႇ။ ၸွင်ႇဝႃႈ ၸဵမ်မၼ်းပီႈတႃႇယႃႉဝႃႈ ႁူဝ်ၼႃႈၶႅၼ်းၼႃႇသေပိူၼ်ႈယဝ်ႉဝႃႈ ၵွပ်ႈပိူဝ်ႈလႆႈငိၼ်းသထၢင်ႇ ၶၢဝ်ႇသေလႄႈ ၸူမ်ႁူမ်ႈၵူၺ်းၵႃႈၼႆႉ ယင်းဢမ်ႇပိူင်ႈႁွတ်ႈၽႅဝ်မႃး ၽႅဝ်မိူဝ်ႈလႂ်လႃႇ ၵူၼ်းၸေႃႇၽလင် ႁႂ်ႈပိူၼ်ႈဝႃႈလႃးလႃး မၢင်ပွၵ်ႈၶဝ် တႅၼ်းလီၸၢၼ်ႈသုတ်းၶၼ် ၵူဝ်ၽလင်လႆႈမိူဝ်းဝႄႉႁဵတ်းၼႂ်းၶႅၵ်ႇ ဢၼ်ၵႃႈၵိၼ်ၶဝ်ႈသုၵ်းၵၼ်ယူႇၼႃႇ။ ၵူၺ်းၵႃႈ ငိၼ်းၸိုဝ်ႈငိၼ်းသဵင်လၢႆလၢႆတူဝ်မႃး ပွႆးတႄႉ ဢမ်ႇပၼ်ႁႂ်ႈႁဝ်းႁၼ်ၼၼ်ႉၼေႃႈဝႃႈ။ မၢင်ၵမ်းၵမ်းၵေႃႈ ပႄႉၵႅၼ်ႇႁၢင်ႈသင်ၵၼ် ႁဵတ်းၼင်ႇၼႆမႃး ဢမ်ႇပဵၼ်သင်ၼင်ႇၵဝ်ႇၵဝ်ႇတႄႉ ဝၢႆးသေၽၢတ်ႇၵၼ် ၵႃႈဝူဝ်းၼႆႉ ပဵၼ်သထေးၸဝ်ႈငိုၼ်းသႃႇ ၵႃႈၵေႃႈမီးၵဝ်တႄႉ ယေႃးႁၢၼ်ႇ ၵူၺ်းၵႃႈ ၵႃႈၵေႃႈ လုၵ်ႈဢွၼ်ႇပျေႃႇ ၸၼ်လဵၼ်ႈၸွမ်းသဵၼ်ႈတၢင်းပႆလူင်ၼႃႇ။ ၵူႈဝႃႈတႄႉၵေႃႈဝႃႈ လဵၼ်ႈႁႂ်ႈပေႃးၵိုင်ႇတၢၼ်ႇဝႃႈ ၺႃႇတိပီႈၼွင်ႉလၢင်းၶိူဝ်းၶဝ်ၸဝ်ႈဝႃႈ မီးၶဝ်ႈဢမ်ႇႁၵ်ႉၵိၼ် မီးငိုၼ်းဢမ်ႇႁၵ်ႉၸၢႆႇ ႁဵတ်းပဵၼ်ၶူဝ်ၵႆတၢင်းၵႂႃႇမႃး ၼိပ်ႉပၢၼ်ႇၽႃႉၽုင်ႇယွတ်ႈႁွတ်ႈတီႈဝႃႈ မေးလူင်ၸုင်ပုင်ႇတြႃး ၽႂ်ၵေႃႈယိပ်းမႃးၵိၼ်ၼႆႉ ဢွၼ်ၽွမ်ႉၵၼ်ထပ်းတၢၼ်းယၢၼ် ၸင်ႇၶႃႈတေႃႇၶမ်းၸဝ်ႈလၢႆပႃး။ ပီၼႆႉ ၶဝ်ၸဝ်ႈၸင်ႇႁဵၼ်းဢဝ်ဝႃႈ ၵုသူဝ်ႇတႃႇၼယႂ်ႇ ပၢင်ထပ်းသၢင်ႈတၢင်းလူႇ ပီၶမ်းဝၼ်းၵႃး ထိုင်ဢတီႈပေႃးလႆႈမႃး မိူဝ်ႈႁွင်ႉၸူးမႃးၸၢတ်ႈထႅင်ႈ ၼွင်ႉၼႅင်ႈပေႃးတွႆႇႁႆႈမႃးၵႃႈ ဝိတ်းဢႅင်ႈဝိတ်းဢႅဝ်ႇ။ ၸွင်ႇဝႃႈ ၺႃႇတိပီႈၼွင်ႉ ဝႃႈသင် မီးပွႆးမီးလၢမ်းလၢင်းၶိူဝ်း လႆႈၶၢမ်ႇတွၼ်ႈမႃးၽႅဝ် ၶႂ်ႈဢဝ်ၵေႃႈ ပိူဝ်ႈတၢင်းၵႂႃႇၼမ်ပူၼ်ႉသူးတွၼ်း မဵဝ်းၵူၼ်းမီးမေးၼႆႉ ပဵၼ်ၼႆၶႃႈယဝ်ႉဝႃႈ။ မိူၼ်ၵၼ်တင်းဢၼ်ၼူၽႆးမီးႁၢင်ႈ ၽလၢင်ႇၵူၼ်းၵဵဝ်ႇဢၢႆႈဝႃႈ ပဵၼ်ၵိၼ်ၵေႃႈယင်းပဵၼ်ၼွၼ်းဝႃႈ ၶၢႆလူမ်းၵူႈၶိုၼ်းၵူႈၶိုၼ်း ႁူႉတိုၼ်းဝႃႈ ဢမ်ႇယူႇၽႅဝ်ဝတ်ႉပွတ်းတွၼ်ႈမိူင်းၵိုင်လႄႈၼႃႇ။ ဝၢတ်ႈတႄႉၵေႃႈဝႃႈ လဵၼ်ႈၽုၵ်ႇဢွၼ်ႇတွၼ်ႈတွႆႇလႆႈ လူႇလႆႈသူးၽႃႉသီႇတၢမ်ႇ မင်ႇၵလႃႇပၼ်ပီႈၼွင်ႉၸဝ်ႈပွႆးၶဝ်ၸဝ်ႈဝႃႈ ၽႂ်ပေႃးလႆႈၵိၼ်လႆႈလူႇလႆႈယူႇ လူၺ်ႈဢႃႇယုဝၼ်ႇၼ သုၶ ပလ ပတိၽႃႇၼ ယသ ၵိၵိ တိရိ တေႇၸ လႃႇၽ ၽေႃးၵေႇဝႃႈ ၽႅဝ်ၸိုင်ႁႂ်ႈပေႃးထိုင်မိူင်းၼိပ်ႉပၢၼ်ႇ ၵဝ်ႈၶၢၼ်ပုင်ႇသွမ်ၽီ သူဝ်ႇၵႃႇပႆၵႂႃႇမႃးၼိပ်ႉပၢၼ်ႇၽႃႉ လူင်ၼႆႉ ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈဢွင်ႇ သွင်ႇတႅင်ၵေႃႈမျွၵ်ႈ ႁႂ်ႈပေႃးၵျႃႉသေ မုၵ်ႉၵူႈပွၵ်ႈပွၵ်ႈၵွၼ်ႇ ၵႂႃႇၵူၼ်းယွမ်ႁႂ်ႈၸဵဝ်းပီး မင်ႇၵလႃႇပၼ်ၸဝ်ႈပွႆးၶဝ်ၼႄႇၼႃႇ။ ၸင်ႇဝႃႈ ဢဝ်ၵၼ်ၼႆၵႂႃႇၼႃႇဝႃႈ ၺႃႇတိပီႈၼွင်ႉ ၵူႈၵေႃႉၵူႈၵူၼ်းဝႃႈ ၽႅဝ်ၸဵမ်ၼႃးၶူင်း လူင်းၸဵမ်မႃး ၽႅဝ်လၢင်းၶိူဝ်း လၢႆၸိူဝ်းလၢႆၸိူဝ်း ၵူႈၵေႃႉၵူႈၵူၼ်းၶႃႈယဝ်ႉ။ ဢဝ်ၵၼ်ၼႆၵႂႃႇၼႃႇဝႃႈ ႁႂ်ႈပေႃးလွတ်ႈၵၢင်လွင်ႈတၢင်းငဝ်ႈလႄႈ ၽေးဢရိယႃႇပေမႃးဝႃႈ ၸဵမ်ဝၼ်းယၢၼ်သူၵူႈတႅမ်ႇယၢမ်းၵၢမ်ႇယေႃး ဢမ်ႇလႆႈသူလေႃးမႃးပွင်ႇၽႅဝ် တီႈၼႂ်းဝၼ်းၼႂ်းၼႃး မင်ႇၵလႃႇပၼ်ၵူႈၵေႃႉၵူႈၵူၼ်း တဝၼ်းလူႉသုင်ၸွႆႈၼမ်ၵမ်ၵီႈမျႃး ၸုတ်ႈပီႈၼွင်ႉဝၢၼ်ႈႁၢတ်ႇ မႃးၵၢတ်ႇၶွင်လေႃး ပေႃးလႆႈလူင်ၼႃႇ။ ၸင်ႇဝႃႈ တၢၼ်ႇၵျွင်း တၢၼ်ႇယႃႈလႅင် ၵႃႈပုၵ်ႈတွႆႇၼႆႉ ဢဝ်ၶႅၵ်ႇမၼ်းၵႆၶႃႈယဝ်ႉ။ ၶွင်ဝၢၼ်ႈၼႆႉၵေႃႈ ၸၢႆးဢမ်ႇပိူင်ႁူႉၸၵ်းၸေးဝႃႈ။ ထၢင်ႇၸိူင်ႉဝႃႈ ႁူႉၵႃႈၼၼ်ႉပဵၼ်ဝၢၼ်ႈၼၼ်ႉ ၵႃႈၼၼ်ႉပဵၼ်ဝၢၼ်ႈၼႆႉ ပုၼ်ႉၼႆႉတႄႉ မင်ႇၵလႃႇပၼ်ႁၢမ်ႈသေႇသေႇ တၢၼ်ႇယွင်ႈတၢၼ်ႇယႃႇၵႂႃႇ ၵူၼ်းၵျေႃႇဢၢႆႈၽၢၼ် မီးဢမ်ႇဢဝ်ၶႅၵ်ႇမၼ်းႁိုင်။ သူပ်းၸၢင်ႈဝႃႈ မႃးပႆလၢႆ၊ သူပ်းမေႃၶၢၼ် ၵၢၼ်မေႃႁဵတ်း၊ သူပ်းၸၢင်ႈႁၢင်ႈလီ လၢတ်ႈတၢင်ႇပီ ဢမ်ႇပႃးၵႂၢမ်းၸႃႉ၊ သူပ်းႁၢႆႉပၢၵ်ႇၽၢႆ ထၢမ်ဢဝ်တၢႆတႃႇသေႇ၊ သူပ်းႁၢဝ်ႈသဵင်ၵျၢမ်း တၢင်ႇဢၢမ်းတၢင်ႇလႃႈ၊ သူပ်းဝႆးပၢၵ်ႇမႆႈ ၶႆႇပေႃႈဢမ်ႇတၼ်းဢိုၼ်ၼမ်ႉလၢႆး၊ သူပ်းၸႃႉသဵင်ၸၢင် တႃၶႂၢင်ၸၢႆးၽၢႆး၊ သူပ်းၸႃႉငႃႈၽၢႆ ဢမ်ႇၵူဝ်တၢႆသေပွၵ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႈဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ဢမ်ႇဝႃႈ ၸဝ်ႈႁဝ်းၶႃႈ ယူႇၼႂ်း ပရိယတ်ႉတိသႃႇသၼႃႇ ပတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႇဝတ်ႉ မိူင်းထႆး မိူင်းတႆး မိူင်းၶႄႇ ၼႄႇၸပ်းလႅၼ်လိၼ် တီႈလႂ်သေတႃႉၼႆၵေႃႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁူမ်ပွင်လေႃးၽႅဝ် သြႃႇသမႃး ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၢၵ်ႇႁူဝ်ၸႂ် ၵွပ်ႈပိူဝ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၢၵ်ႇႁူဝ်ၸႂ်ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလႄႈ လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈၸွႆႈၵၼ်သိုပ်ႇသၢၼ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ တီႈပဵၼ်ပီႇၸေႇ ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈၼေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၵၼ်ၼႃႇ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ တီႈငဝ်းၶၢဝ်းၼႃႇလီႇ ၵွင်မွင်းယၢမ်းမႅတ်ႈ မႃးႁူပ်ႉထူပ်းၺႃးၵၼ် ဝၼ်းမိူဝ်ႈၼႆႉ လႆႈလေႃႇမုၼ်တူၼ်ၸႂ်ပၼ် ၼမ်ႉၵႂၢမ်းၶွင်ၸၢႆးၽလၢင်ႇ လႄႈ သဵင်ၵွင်မွင်းတႆးႁဝ်းၶႃႈ။ ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ လေႃႇမုၼ်တူၼ်ၸႂ်ပၼ် ပဵၼ်ၼမ်ႉၵႂၢမ်းၶွင်ၼၢင်းမုၼ်းမိူင်း မိူဝ်ႈလဵဝ်ၵေႃႈ ပဵၼ်ပႅတ်ႈ မႄႈထဝ်ႈမုၼ်းမိူင်းၵႂႃႇယဝ်ႉ ပီႈၼွင်ႉႁဝ်းၶႃႈ။ ၸိုဝ်ႈၵႂၢမ်းဝႃႈ ၶမ်ၸႂ်ၼႂ်းလပ်းသိင်ႇ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမူၼ်းပဵၼ်ႁၢင်ႈ ဢမ်ႇဝႃႈႁဝ်းၶႃႈၵိူတ်ႇၺႃး ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉသေတႃႉၼႆၵေႃႈ ပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇ ဢၼ်ဝႃႈၼၼ်ႉ မၼ်းမီးၶိုၼ်ႈမီးလူင်း မၼ်းမီးဝဝ်း မၼ်းမီးမွင် တူၵ်းထွင်ႈဝၢၼ်ႈမိူင်းလႂ်သေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ပေႃးမေႃလူလွမ်လုမ်းလႃးၼႆၵေႃႈ ပၢၼ်ပဵၼ်ၵူၼ်းႁဝ်းၶႃႈ တၵ်းတေလႆႈႁူပ်ႉထူပ်းၺႃး တၢင်းသႃႇယႃႇတူဝ် သႃႇယႃႇၸႂ်ႁဝ်းၶႃႈ တႃႇသေႇ တႃႇတီႈႁဝ်းၶႃႈ တေတင်ႈၵေႃႇတင်ႈပုၵ်ႉ လင်လွင်ႈလႂ်ၵေႃႈယဝ်ႉ ပေႃးႁဝ်းမီးဢဵၼ်ႁႅင်းတၢင်းတူဝ် ဢဵၼ်ႁႅင်းတၢင်းၸႂ် ဢဵၼ်ႁႅင်းတၢင်းပၢႆးဝူၼ်ႉ တၢင်းယူႇလီႁဝ်းၼမ် တၢင်းၵျၢင်ႉၵမ်မၼ်းၸိုဝ်ႈမၼ်းၸႂ်ႈ မၼ်းတေႁဵတ်းႁႂ်ႈပၢၼ်ပဵၼ်ၵူၼ်း တၢင်းလပ်းသိင်ႇႁဝ်း မၼ်းၵေႃႈတေဢေႇသေ တၢင်းႁိုဝ်ႈႁိုင်ပိုင်ႈသႂ် တၢင်းႁိုဝ်ႈႁိုင်ပိုင်ႈသႂ် ၼေႃႈ မၼ်းၵေႃႈတေၼမ် ၵွပ်ႈပိူဝ်ႈတၢင်းၵျၢင်ႉၵမ် ၼပ်ႉယမ်ပရိယတ်ႉတိသႃႇသၼႃႇ ၼႂ်းၵမ်ႇၽႃႇႁဝ်း ၼပ်ႉယမ်ပုတ်ႉထသႃႇသၼႃႇ တႃႇၵျၢင်ႉၵမ် ၼပ်ႉယမ်မၵ်းမၼ်ႈမၼ်ႈၵိုမ်းယူႇ ၼႂ်းၶေႃႈပိၺ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ် ဢမ်ႇၽိတ်းပိူင်ႈႁိူင်းၵိူင်ႇ ၼႂ်းမၢႆမီႈဝၢၼ်ႈမိူင်းယဝ်ႉ တၢင်းလပ်းသိင်ႇႁဝ်းၶႃႈၵေႃႈ တေမီးဢေႇ ပီႈၼွင်ႉႁဝ်းၶႃႈၼေႃႈ။ လေႃႇမုၼ်တူၼ်ၸႂ် ၼမ်ႉၵႂၢမ်း ၶမ်ၸႂ်ၼႂ်းတီႈလပ်းသိင်ႇ ပၢၼ်ပဵၼ်ၵူၼ်းမွင်ၵေႃႉ ၵိူတ်ႇမႃးၵၼ်တေႃႇတေႃႇၶႃႈၼႃႈ ဢမ်ႇလႆႈထၢင်ႇလဵၵ်ႉထိူမ်လူင်ၼေႃႈ။ မွင်ၵေႃႉၵေႃႈ ၽၢၼ်ပေႃႈၽၢၼ်မႄႈ မွင်ၵေႃႉၵေႃႈ ၽၢၼ်လုၵ်ႈၽၢၼ်လၢၼ် ၸႃႉၸိူဝ်းၼႆႉ မွင်ၵေႃႉထိုင်ၽွင်းယၢမ်း ၼႃႈၵၢၼ်ဝႃႈ တၢင်းပဵၼ်ယူႇတူဝ်ၸဝ်ႈၵဝ်ႇ တၢင်းယူႇလီၵေႃႈယုပ်ႈယွမ်း ငိုၼ်းၶမ်းၵေႃႈယုပ်ႈယွမ်း ပိင်ႇၺႃႇၺၢၼ်ႇၵေႃႈယုပ်ႈယွမ်း လူဝ်ႇလူဝ်ႇ တၢင်းယူႇလီၵေႃႈ ပဵၼ်ဢၼ်ဝႃႈ ယုပ်ႈယွမ်းၵႂႃႇသေလႄႈ ပဵၼ်ၵူၼ်းၶၢၼ်ၸႂ် ၼႂ်းပၢၼ်ၵူၼ်းယဝ်ႉ။ တေၵႂႃႇတၢင်းၼႃႈၵေႃႈ ပဵၼ်ၵႂၢင်ႈၵႂၢင်ႈၵႂၢၵ်ႈၵႃႈ၊ တေၵျူဝ်းၸႃးပႅၼ်ႇပႃႈလင်ၵေႃႈ ပဵၼ်ဢၼ်ၵႂၢင်ႈ၊ တေပွၵ်ႈမိူဝ်းႁိူၼ်းၵေႃႈ ပွၵ်ႈမိူဝ်းဢမ်ႇလႆႈ ၸႃႉၸိူဝ်းၼႆႉလူး။ ပွပ်ႈၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ ႁႂ်ႈႁဝ်းၶႃႈ မၵ်းမၼ်ႈမၼ်ႈၵိုမ်းယူႇဝႃႈ ႁဵတ်းၸိူင်ႉၼင်ႇႁိုဝ် ႁႂ်ႈႁဝ်းၶႃႈမီးသိၼ် ႁႂ်ႈႁဝ်းၶႃႈမီးသမႃႇထိ ႁႂ်ႈႁဝ်းၶႃႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ဢႃႇယုဢသၢၵ်ႈၶွင်ၵူၼ်း ဢယွႆႇၶွင်ၵူၼ်း မၼ်းဢမ်ႇၸႂ်ႈဢေႇလူင်းၼႆလႄႈ ပူႇႁဝ်းၼၢႆးႁဝ်း ထိုင်ပႃးဢဝ်ႁဝ်း လုၵ်ႈလၢၼ်ပီႈၼွင်ႉတႆး လႆႈမၵ်းမၼ်ႈမၼ်ႈၵိုမ်းယူႇၼႂ်း ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တႃႇႁဝ်းၶႃႈ ၵတ်းမေႃယူႇၸွမ်းလႆႈ မႆႈမေႃယူႇၸွမ်းပဵၼ် ဢၼ်လႂ်ပဵၼ်ၽေးၶဵၼ် ႁႂ်ႈႁဝ်းႁူႉၸၵ်းငိူင်ႉဝႄႈ ၼႂ်းၵႄႈၵၢင်လေႃးၵ တေပဵၼ်ၽွၼ်းလီၽွၼ်းၵျႃႉ လေႃႇမုၼ်တူၼ်ၸႂ်ပၼ် ပၼ်ႁႅင်းၸႂ်တေႃႇၵူႈၸဝ်ႈၵူႈပႃး ၵူမ်ႈၵွမ်ႈၼွမ်းဝႆႈမႆႈ သုင်ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 ထွမ်ႇယိၼ်း 10 သျႄး တီႈ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉဢေႃႈ။ ၸိူဝ်းၸမ်ႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းၵၼ်ဝႆႉ ၶႅၼ်းတေႃႈႁႂ်ႈပီႈၼွင်ႉတႆးႁဝ်း လႆႈပဵၼ်ပုၼ်ႈၼိုင်ႈ တႃႇတီႈတေလႆႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ဢဝ်ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းတၢင်းယဵၼ်ႇ ငႄႈၵႂၢမ်းပေႃႈၵႂၢမ်းမႄႈ ၽႃႇသႃႇၼွမ်ႉဢုပ်ႇၵႂၢမ်း တၢင်းလၢတ်ႈၵႂၢမ်းဢွၵ်ႇၵႂၢမ်းၶႃႈ ၽႃႇသႃႇတူဝ်တႅမ်ႈ တူဝ်လိၵ်ႈတူဝ်လၢႆး တူဝ်တႅမ်ႈ တူဝ်တီႈတူဝ်တွင်း ပုၼ်ႈၽွၼ်းၼႃႈတီႈပီႈၼွင်ႉတႆး လိူဝ်သေႁဝ်းၸွႆႈၵၼ်သိုပ်ႇသၢၼ်တိုဝ်းၵမ်ယဝ်ႉၵေႃႈ ယႃႇပေလိုမ်းၶႃႈ ၶႅၼ်းတေႃႈၸႃႇၵႃႉ ၸႅၵ်ႇမႅင်ႇၽႄသျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇယိၼ်းဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄႈပျၢၼ်ႇႁႄႉပၼ်ၵၼ် ၼဵၵ်းတိတ်းတၢမ်းဝႆႉ တၢင်းလႅင်းၾဵတ်ႉပုၵ်ႉ တႆးထႆး 198 တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်း ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈ လႆႈမၢၵ်ႈလႆႈမီးၵၼ် ၸိူဝ်းၸႃႉၵႃႉဢွင်ႇၶၢႆမၢၼ်ၵၼ် ၸိူဝ်းၸႃႉၺႃးၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီလီ မီးတၢင်းႁၵ်ႉတၢင်းပႅင်းတီႈလီတေႃႇၵၼ် ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ယူႇလူၺ်ႈၵၼ်လႆႈ ဢဝ်တၢင်းမဵတ်ႉတႃႇတြႃး တၢင်းႁၵ်ႉတၢင်းပႅင်း ဢဝ်မဵတ်ႉတႃႇတြႃးသေဝႆႉၼႂ်းၵႄႈၵၢင်တၢင်းႁၵ်ႉ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈတေႃႇၵၼ် တေလႆႈႁူပ်ႉထူပ်းၺႃးပၢၼ်ပဵၼ်ၵူၼ်း လႆႈၵျူဝ်းၸႃး ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူဝ်းၵႆႇတႆႈ ၵူႈလိူၼ်လိူၼ်ၼေႃႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်သၢမ်ပၢတ်ႈႁႃႈပၢတ်ႈ လိူၼ်မူၼ်းလိူၼ်လမ်ႇ ၵၢၼ်ၵျႃႇတႃႇ တီႈတေလႆႈၽိတ်ႈပၢင်း ပုၵ်ႈၸေႃႇၶွင် တီႈတေမႃးၵူဝ်းၵႂၢႆႇတႆႈ ပုၼ်ႈၽွၼ်းလႆႈမျႃႉထွၵ်ႈမျွၵ်ႈပၼ်ယဝ်ႉၵေႃႈ ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉ တိုၵ်ႉႁႃၶဝ်ႈမႃးထွမ်ႇယိၼ်း ဢမ်ႇပႆႇယၢမ်ႈလႆႈၵူဝ်းၵႂၢႆႇၵေႃႈ ယႃႇပေၸႂ်လဵၵ်ႉၶေႃးၶူမ် ပီႈၼွင်ႉႁဝ်းၶႃႈၼေႃႈ။ ၶတ်းၸႂ်ၵျိူဝ်းၸႃး ထွမ်ႇယိၼ်းၸွမ်းၵၼ် သျႄးပၼ်ၵူႈမိူဝ်ႈၵူႈဝၼ်းသေလႄႈ ႁႂ်ႈလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵႂၢႆႇၶွင် တီႈတေမႃးၵူဝ်းၵႂၢႆႇတႆႈ ဢမႅၼ်ႇၼမ်ႉတွၼ်းၽွၼ်းလီ ဢၵျူဝ်းၽွၼ်းလီ ႁဝ်းၶႃႈတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၸူၵ်ႈလႆႈလၢပ်ႈ မွင်ၵေႃႉၵႂႃႇယူႇၼႂ်းၵႄႈၵၢင် ၸွမ်းၽႃႇသႃႇလႂ် ၸိူဝ်ႉၶိူဝ်းလႂ် ဢလူဝ်ႇလူဝ်ႇလူဝ်ႇ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ်ၵေႃႈ ပဵၼ်ဢၼ်မၢၵ်ႈမီးလီ ပဵၼ်ၵတ်းယဵၼ်တူဝ်ႈတွၼ်း ၵွပ်ႈပိူဝ်ႈဝႃႈ ပုၼ်ႈၽွၼ်းသၢႆမႁႃႇမႅတ်ႉတႃႇ မျႃႉထွၵ်ႈမျွၵ်ႈပၼ် ႁႂ်ႈမၢၵ်ႇႁူဝ်ၸႂ်ၵူၼ်းၵေႃႈ လႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းသေလႄႈ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ဝူၼ်ႉဢီႈသင်ၵေႃႈ ဝူၼ်ႉလႆႈလီၶႃႈ။ တီႈဝူၼ်ႉၼၼ်ႉၵေႃႈ ႁဵတ်းလႆႈ ႁဵတ်းလႆႈယဝ်ႉၵေႃႈ တၢင်းၶီတၢင်းမႆႈၼၼ်ႉ ၸွမ်းမႃး တၢင်းၵျိူဝ်းၸႃးၼၼ်ႉၵေႃႈ တေလႆႈဢွင်ႇ ထွင်ႇပိူင်းပၼ်မၼေႃးၵၢမ်ႇ ၵွပ်ႈပိူဝ်ႈဝႃႈ တီႈႁဵတ်းမႃးႁႃလႆႈၼၼ်ႉ ဢမ်ႇလႆႈပၼ်တၢင်းၶီတၢင်းလိူတ်ႇတၢင်းမႆႈ တေႃႇတူဝ်ၸဝ်ႈၵဝ်ႇ တေႃႇၼႃႈႁိူၼ်း တေႃႇပီႈတေႃႇၼွင်ႉ တေႃႇၵူၼ်းၼႂ်းဝၢၼ်ႈၼႂ်းမိူင်း တေႃႇၸိူဝ်ႉတေႃႇၶိူဝ်းၼႆလႄႈ ႁဵတ်းႁႂ်ႈသဵၼ်ႈသၢႆမၢႆတၢင်း သၢႆမႁႃႇမႅတ်ႉတႃႇ တီႈလႆႈၼပ်ႉယမ်ပုၵ်ႈၸေႃႇၵူဝ်းၵႂၢႆႇ တီႈလႆႈၵႂႃႇပုၵ်ႈၸေႃႇၶွင်တႄႉတႄႉမႃးတႆႈ ႁဝ်းၵေႃႈလႆႈႁူႉဢၵျူဝ်းၼမ်ႉတွၼ်းၽွၼ်းလီ။ ပႅၵ်ႉသမ်ႉဝႃႈ ႁဝ်းဢမ်ႇၵိုင်ႉၵၢင်ႉ ၶိုၼ်ႈမိူၼ်ၼင်ႇမၢၵ်ႇမေႃႈထႃႈ ၶိုၼ်ႈထိုင်ၽႃႉ ၶျႃႉထိုင်ပုၵ်ႉသေတႃႉၼႆၵေႃႈ ၵၢမ်ႇၸတႃႇဝႃႇသၼႃႇ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ပိူၼ်ႈၵေႃႈၶိုၼ်ႈၵႂႃႇလွႆးလွႆး။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ ပုၵ်ႈၸေႃႇၵူဝ်းၵႂၢႆႇမႃး 3 လိူၼ်ၼေႃႈ ပေႃႈၸေးလေး ဢၵျူဝ်းပေႃႇယဝ်ႉၶႃႈ။ 6 လိူၼ်ၼေႃႈ ပေႃႈၸေးလေး ဢၵျူဝ်းမၼ်းလီၼႃႇၶႃႈ။ လႆႈမႃး 2 ပီယဝ်ႉဢေႃႈ။ ပုၵ်ႈၸေႃႇမႃးၸဵမ်မိူဝ်ႈ ပေႃႈၸေးလေး ၽိတ်ႈမွၵ်ႇလၢတ်ႈပၼ်ၶႃႈ လႆႈပဵၼ် 9 ပီယဝ်ႉဢေႃႈ 8 ပီယဝ်ႉဢေႃႈ။ ၸႃႉၸိူဝ်းၼႆႉ ပိူၼ်ႈႁူႉပွင်ႇၸႅင်ႈလႅင်း ၼႂ်းဢၵျူဝ်းၼမ်ႉတွၼ်းၽွၼ်းလီ မၵ်းမၼ်ႈမၼ်ႈၵိုမ်းသေလႄႈ ၸွမ်းပႆသဵၼ်ႈတၢင်းသၢႆမႁႃႇမႅတ်ႉတႃႇ ဢမ်ႇလႆႈၵႂႃႇသုၵ်ႉယုင်ႈၵဵဝ်ႇလူၺ်ႈလွင်ႈသၢႆလမ် တီႈတေဢဝ်ပေႉဢဝ်ၵၢၼ်ႉ ဢဝ်ႁႅမ်ဢဝ်ငႅၼ်း ဢဝ်လူႉဢဝ်သုမ်းတေႃႇၵၼ် တီႈတေၵူတ်ႉငိတ်ႈငႃႉ မၢပ်ႇမႂ်ႇဢဝ်ၶွင်ၵၼ် ပိူၼ်ႈၵေႃႈဝိၼ်ႇၵွင်ႈလင်ပႅတ်ႈၵၼ်ယဝ်ႉ။ ၸႃႉၸိူဝ်းၼႆႉၼေႃႈ ၸူမ်းသိူဝ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတီႈလႆႈၸူၵ်ႈလႆႈလၢပ်ႈၵၼ် ပီႈၼွင်ႉတၢင်းမႄႈတႅင် ပီႈၼွင်ႉတၢင်းၵဵင်းလၢဝ် ဢၼ်ၼႆႉပိူၼ်ႈလႆႈဢမျၢတ်ႈ လွင်ႈၵႃႉၶၢႆတီႈလိၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူၵ်ႈလၢပ်ႈဢမ်ႇလႆႈ ၼင်ႇပေႃႈၸေးလေးဝႃႈ ၵၢမ်ႇၸတႃႇႁဝ်းၼႆႉ တေလႆႈဢမျၢတ်ႈ လွင်ႈၵႃႉလွင်ႈၶၢႆ ပိူၼ်ႈၵေႃႈဢမ်ႇသိုဝ်ႉၶႃႈထီႇ ပိူၼ်ႈၵေႃႈသူးတွင်းထိုင်လွင်ႈၼႃႈႁိူၼ်းပိူၼ်ႈ လွင်ႈတၢင်းၵႃႉတၢင်းၶၢႆပိူၼ်ႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမႄႈထဝ်ႈတၢင်းဝဵင်းပႃႇပဝ်ႉ ငိုၼ်းၶမ်းဢုၵ်ႉၸႃႇပိၵ်ႉၸေးႁိူၼ်းယေး ပိူၼ်ႈမီးၸေးၸုင်ယဝ်ႉ ၵူၺ်းၼႃႇပိူၼ်ႈၶႂ်ႈလႆႈလၢၼ် ပိူၼ်ႈၵေႃႈသူးတွင်းထိုင် ၼင်ႇႁိုဝ်လုၵ်ႈပိူၼ်ႈတေလႆႈတႄႇၼႃႈႁိူၼ်းတႃယေး ႁူပ်ႉထူပ်းလုၵ်ႈၶူၺ်လုၵ်ႈပႂ်ႉတီႈလီလီသေလႄႈ မီးလၢၼ်ဢွၵ်ႇမႃး ဝႃႈငၢႆႈထွမ်ႇၵႂၢမ်း ဢမ်ႇမိူၵ်ႈဢမ်ႇလိူင်ႇ ၼႂ်းပၢၼ်ၵူၼ်းၼႃႇ။ သူပ်းၵိၼ်ၽိတ်ႉၵိၼ်ၶိူဝ် ပေႃႈမႄႈၸဝ်ႈၵျေးၸူး ပေႃႈထဝ်ႈမႄႈထဝ်ႈ ပိူၼ်ႈၼွၼ်းၵၢၼ်ႉၼွၼ်းၵျွင်းၼႆႉ မၼ်းယမ်ၼႃႇလူး ဢမ်ႇလႆႈလႃးလီလၢတ်ႈ ဢမ်ႇလႃးလီသူးတွင်းထိုင် ပိူၼ်ႈသူးတွင်းထိုင်ဢဝ်လွင်ႈလီလီ ဢလူဝ်း လႆႈလၢၼ်သၢမ်ၵေႃႉ ပေႃႈၸေးလေး ၸူမ်းၼႃႇၶႃႈ ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆၶႃႈ ပၢၼ်ပဵၼ်ၵူၼ်း မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးထႅင်ႈ ၼႆႉပိူၼ်ႈသူးတွင်းထိုင် လွင်ႈလုၵ်ႈလွင်ႈလၢၼ်ပိူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉၵေႃႈ သူးတွင်းထိုင် တႃႇဝုၼ်ႇပုၼ်ႈၽွၼ်း လွင်ႈၼႃႈၵၢၼ် ႁႂ်ႈမၼ်းၸေႇၸေႇမေးမေး တင်းၽူဝ်တင်းမေး မီးၵၢၼ်မီးငၢၼ်းႁဵတ်းယူႇတႃႇသေႇ ပီႈၼွင်ႉလမ်းပုၼ်း ပီႈၼွင်ႉဝၢၼ်ႈႁူင်ႇၼေႃႈ ၸူမ်းသိူဝ်းၸွမ်း။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်း ၸႃႇတိမႄႈႁွင်ႈသွၼ် မႃးလူင်းဢလၢင်းယူႇတၢင်းဝဵင်းလမ်းပၢင်း ၸေးၸုင်ဢႃႉ ၵႃးမီးႁႃႈလမ်းဢေႃႈ ပေႃႈၸေးလေး ႁပ်ႉၵိၼ်ၸၢင်ႈပိူၼ်ႈ ၸၢင်ႈၵူၼ်းၸွႆႈၶႃႈဢေႃႈ ၵူႈမိူဝ်ႈၵူႈဝၼ်း ၵႂႃႇတၢင်းလႂ် လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းၶႃႈ။ မၢၵ်ႇၼပ်ႉ 16 ၸၢတ်ႈ လွတ်ႈယူႇၵႃးၵူႈလမ်းၶႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉတၢင်းဝဵင်းလမ်းပၢင်း ပိူၼ်ႈမႃးလူင်းဢလၢင်းတၢင်းၵဵင်းမႆႇထႅင်ႈ ပိူၼ်ႈမႃးပုၵ်ႈၸေႃႇတီႈဝဵင်းၵုမ်ၵၢမ် ၸူမ်းၸွမ်းၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉမီးၶိူင်ႈၸၢၵ်ႈ ၸိူဝ်းၸႃႉယူႇၸွမ်းတီႈမၼ်းဢၼ်ႇတရႄႇ မၢၵ်ႇၼပ်ႉ 16 ၸၢတ်ႈလွတ်ႈၼႆႉ ဢယေးယႂ်ႇၼႃႇၶႃႈ။ ႁဝ်းတေလွတ်ႈၽေးၶဵၼ်ဢၼ်ႇတရႄႇ ၽေးၵႂႃႇၽေးမႃး ၽေးၵႃးၽေးလူတ်ႉၽေးလေႃး ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင်ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၽေးၶဵၼ်ဢၼ်ႇတရႄႇ မၼ်းတေမႃးမိူဝ်ႈလႂ် မၼ်းဢမ်ႇၸႂ်ႈလႆႈမၵ်းမၼ်ႈမၼ်ႈၵိၼ်းၶိၼ်းႁဝ်းဝႆႉလူး။ ပေႃးႁဝ်းလႆႈၵႅတ်ႇၶႄႁႄႉၵင်ႈဢၼ်ပႃး လွတ်ႈ ႁဝ်းလွတ်ႈပူၼ်ႉၽေးၶဵၼ်ဢၼ်ႇတရႄႇ လွတ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းသေလႄႈ မၼ်းတေပဵၼ်ပုၼ်ႈၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း။ မၢၵ်ႇၼပ်ႉ 16 ၸၢတ်ႈလွတ်ႈ လီၼပ်ႉယမ်ၵူဝ်းၵႂၢႆႇဝႆႉ ၸွမ်းဢုၵ်ႉၸႃႇပိၵ်ႉၸေး ၸွမ်းႁိူၼ်းၸွမ်းယေးၽူဝ်မေး လူဝ်ႇဢွၵ်ႇတႃႇပႆတၢင်းၸႃႉၸိူဝ်းၼႆႉ ၼင်ႇႁိုဝ်ႁဝ်းတေလွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်း ပဵၼ်ပုၼ်ႈၽွၼ်းလီၼေႃႈ။ ပုၵ်ႈၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႂ်တွင်ႈထၢမ်တီႈၼၼ်ႈ မၢၵ်ႇၼပ်ႉ 16 ၸၢတ်ႈလွတ်ႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တီႈၸိူဝ်းၸႃႉမေႃၽႄၼေႃႈ၊ ၽႄပဵၼ်သၢမ်ပုၼ်ႈ ပုၼ်ႈၼိုင်ႈၵေႃႈ သိုပ်ႇၵုသူဝ်ႇၵဝ်ႇ တေႃႇၵုသူဝ်ႇမႂ်ႇ၊ မွင်ၵေႃႉၵေႃႈ ၵႂႃႇႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းဝႆႉယဝ်ႉ တီႈတေလႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆႈသၢင်ႈၵၢၼ်း ၶွင်ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမျၢတ်ႈ ၸဝ်ႈႁဝ်းၶႃႈ လွၼ်ႉၵႂႃႇလႆႈ 48 ပီယဝ်ႉ။ ၵႃႇယႁၢင်ႈၽၢင်ၸဝ်ႈႁဝ်းၶႃႈ ဢမ်ႇတူႇဢမ်ႇၼဝ်ႈ ဢမ်ႇတူႇဢမ်ႇလၢၼ်ႈ ဢမ်ႇလီဝိူဝ်ႇလီၸင်းလီၸၢၼ်ႈ။ ပေႃးထိုင်ၽွင်းယၢမ်းဝၼ်းထီႉ 3 လိူၼ်မီးၼႃႇ ၵူႈပီပီ တၵ်းတေလႆႈပဵၼ်ၽွၼ်းလီ တႃႇၵူၼ်းၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ၶႄႇၶၢင် ယၢင်း တႆး ပလွင် ပဢူဝ်း ပီႈၼွင်ႉၵူၼ်းမိူင်းၵူၼ်းယူၼ်း ပီႈၼွင်ႉၵူၼ်းတႆးႁဝ်းၶႃႈၼႆႉ ပိူၼ်ႈတေႁူမ်ႈႁွမ်းပွင်ၵၼ် လႆႈပဵၼ်ၸဝ်ႈတႃႇၼ ၵုမ်ႈၵွမ်ႈၼွမ်းဝႆႈ တေႃႇၶူးဝႃးၸဝ်ႈႁဝ်းၶႃႈ ၸႃႇၵ ဢေႃႇၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ၼမ်ႉၼူမ်းၵၢမ်ႇ တီႈၸွမ်းပုတ်ႉထပၢတ်ႈ ၽႃႇၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း။ မွင်ၵေႃႉၵေႃႈ ႁူမ်ႈႁွမ်းပွင်မႃး လႆႈ 8 ပီယဝ်ႉ ပေႃးၸေးလေး 9 ပီယဝ်ႉ ပေႃးၸေးလေး ဢၼုမေႃးတၼႃႇ သႃႇထုၸွမ်း။ မိူဝ်ႈလဵဝ်ၵေႃႈ ႁူမ်ႈႁွမ်းပွင်လႆႈယူႇၼေႃႈ။ ပၢင်ပွႆးၼၼ်ႉ တေမီးၶိုၼ်ႈ ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 3 လိူၼ်မီးၼႃႇ လိူၼ်တေမႃးၼႆႉၶႃႈ။ ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ်သီႇမႂ်ႇ ၶိုၼ်ႈ 5 ၶမ်ႈၼၼ်ႉၶႃႈ။ ၶုၵ်းၸႂ်လႆႈ ၶႂ်ႈၸႂ်ထိုင်ၵေႃႈ ႁူမ်ႈႁွမ်းပွင်လႆႈ တႄႇမိူဝ်ႈလဵဝ်ၼႆႉၵႂႃႇ။ မိူဝ်ႈၼႆႉၵေႃႈ တေယွၼ်း ၽတ်းႁေႃးၼႃႇမၸိုဝ်ႈသဵင် ဢၼုမေႃးတၼႃႇ သႃႇထုၸွမ်း ၵူႈၼႃႇမၸိုဝ်ႈသဵင် ၵူႈၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇၼေႃႈ ထွမ်ႇတႄႇငဝ်ႈ တေႃႇထိုင်ပၢႆၶႃႈဢေႃႈၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းလႃႇၶႃႈ ဝၼ်းၸၼ် ထီႉ 3 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းၺႃး ပဵၼ်လိူၼ်သၢမ်မႂ်ႇ ၶိုၼ်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပႅၵ်ႉသမ်ႉဝႃႈ ပဵၼ် 6 ၶမ်ႈသေတႃႉၼႆၵေႃႈ လိူၼ်သၢမ် ပဵၼ်လိူၼ်ၵိၵ်ႈၶႃႈ။ လိူၼ်သၢမ် ပဵၼ်လိူၼ်မႃႉၶၢမ်ႇ လိူၼ်မႂ်ႇလိူၼ်လွင်ႈၵေႃႈယဝ်ႉ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်းလႄႈၸၼ် ၸၼ်လႄႈတိတ်းဢေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်းလႄႈၸၼ် ၸၼ်လႄႈတိတ်း။ မိူၼ်ၼင်ႇၸိူဝ်းၸႃႉ ပီႈၼွင်ႉႁဝ်းၶႃႈ လႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ်မႃးဝႆႉ မိူဝ်ႈဝႃးၵေႃႈယဝ်ႉ မိူဝ်ႈၼႆႉၵေႃႈယဝ်ႉ တၼင်းလႃႇ ဝၼ်းၸၼ် ထီႉ 3 မိူဝ်ႈၼႆႉၵေႃႈယဝ်ႉ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႆႈ ပီႈၼွင်ႉႁဝ်းၶႃႈၼေႃႈ။ တႃႇတီႈတေၾႆးၸပ်းတဵၼ်းတႆႈလႆႈ မီးဝၼ်းဢၢင်ႇၵႃႇ ဝၼ်းၵၢၼ်းထီႉ 4 ဝၼ်းပုတ်ႉထႁူး ဝၼ်းပုတ်ႉထီႉ 5 ယဝ်ႉၵေႃႈ တေမီးဝၼ်း ဢၼ်ၼႆႉၶႃႈၼေႃႈ ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 7 ဝၼ်းဢၢင်ႇၵႃႇထီႉ 11 ယဝ်ႉၵေႃႈ ဝၼ်းပုတ်ႉထႁူး ဝၼ်းပုတ်ႉထီႉ 12 ၼၼ်ႉ တေပဵၼ်ဝၼ်းလိူၼ်သၢမ်မႂ်ႇ ၶိုၼ်ႈ 15 ၶမ်ႈ ပဵၼ်လိူၼ်သၢမ်မူၼ်းတဵမ်ႁူၺ်ႈ ပွႆးၶဝ်ႈယႃႇၵူႉလိူၼ်သၢမ် ပွႆးၶဝ်ႈလၢမ် လူႇၶဝ်ႈမႂ်ႇၼမ်ႉမႂ်ႇ ထႅင်ႈလိူၼ်ၼိုင်ႈ ၶွင်ပီႈၼွင်ႉတႆးႁဝ်း။ ယဝ်ႉၵေႃႈ ပၢႆဢမ်ႇပေႃး ပဵၼ်ဝၼ်းမႃႇၶ ပုၵ်ႉၸေႃႇလိူၼ်မႃႇၶၵေႃႈ ပွင်ႇဝႃႈ ၸိူဝ်းၸႃႉပဵၼ်ရႁၢၼ်း တီႈပဵၼ်ဢရႁၼ်ႇတႃႇ ဢွင်ႇမႅင်ႇၼႂ်းၸၼ်ႉဢရႁၼ်ႇတႃႇယဝ်ႉ တီႈပုတ်ႉထၵေႃးတမ ၽြႃးၸဝ်ႈႁဝ်းၶႃႈ လႆႈၶၢမ်ႇလႆႈၺၢပ်ႇ ၵူႈၸဝ်ႈၵူႈပႃး တင်းမူတ်းတင်းသဵင်ႈ 1250 ပႃး 1250 ပႃးၼၼ်ႉ ပုတ်ႉထၵေႃးတမၽြႃး လႆႈပဵၼ်ၽူႈၺၢပ်ႇ ၽူႈဢဝ်ၺၢပ်ႇပဵၼ်ၸၢင်ႈ တင်းမူတ်းတင်းသဵင်ႈ ဢွင်ႇမႅင်ႇၼႂ်းၸၼ်ႉဢရႁၼ်ႇတႃႇယဝ်ႉ ထိုင်ၽွင်းယၢမ်း လိူၼ်သၢမ်မူၼ်း ၸဝ်ႈႁဝ်းၶႃႈ ၵူႈၵၢၼ်ႇၵူႈၵျွင်း သီႇၼႃႈမိူင်းပႅတ်ႇၽၢႆႇ ဝိၼ်ႇဝၢႆႇ တေပႃးၵၼ်ၵႂႃႇတီႈၵျွင်းဝေႇလုဝုၼ်ႇ ၼႂ်းၵၢပ်ႈပၢၼ်ပုတ်ႉထၵေႃးတမၽြႃးၼၼ်ႉၼႆလႄႈ ၼႂ်းၼိုင်ႈပီၼိုင်ႈပွၵ်ႈ သင်ၸိူင်ႉၼင်ႇဝႃႈ ပဵၼ်ပီဝႃႇထၢပ်ႈ ဝၼ်းမႃႇၶပုၵ်ႉၸေႃႇၵေႃႈ တေၵႂႃႇၺႃးၼႂ်းလိူၼ်သီႇမူၼ်း။ ၵူၺ်းၼႃႇဝႃႈ ပီလႂ် လိူၼ်ပႅတ်ႇႁူၺ်ႇလဵဝ် ၶဝ်ဝႃႈ လိူၼ်ပႅတ်ႇႁူၺ်ႇတီႈၼိုင်ႈ မီးလိူၼ်ပႅတ်ႇႁူၺ်ႇလဵဝ်ၵေႃႈ မႃႇၶပုၵ်ႉၸေႃႇ တေမႃးၺႃး ၼႂ်းလိူၼ်သၢမ်မူၼ်း။ ပေႃးၸိူင်ႉၼင်ႇၼၼ် ပီၼႆႉ ပီသႃႇသၼႃႇ 2568 ဝႃႇ လိူၼ်မႃႇၶပုၵ်ႉၸေႃႇ တီႈဢရႁၼ်ႇတႃႇ တပေႇတပၢၼ်း ပုတ်ႉထၵေႃးတမၽြႃး တီႈဢွင်ႇမႅင်ႇၸၼ်ႉဢရႁၼ်ႇတႃႇၼၼ်ႉ တေပႃးၵၼ်ၵႂႃႇမႃးတီႈၵျွင်းဝေႇလုဝုၼ်ႇ မႃးထွမ်ႇတြႃး မႃးၵူမ်ႈၵွမ်ႈၼွမ်းဝႆႈ တေႃႇပုတ်ႉထၵေႃးတမၽြႃးပဵၼ်ၸဝ်ႈႁဝ်းၶႃႈသေလႄႈ ပၢႆဢမ်ႇပေႃးပီၼႆႉ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး ၼႂ်းဝၼ်းပုတ်ႉထႁူး ၽြႃးပဵၼ်ၸဝ်ႈ တီႈပဵၼ်ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵု ၵေႃႈတေၵႂႃႇမႃးၵျွတ်ႇ တီႈႁဝ်းၶႃႈပဵၼ်ၵူၼ်းၼႂ်းမိူင်းၶူင်းၵၢင် ၵမ်ႇၽႃႇလေႃးၵ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရ တေပဵၼ်ၽွၼ်းလီၽွၼ်းၵျႃႉ တႃႇႁဝ်းၶႃႈတေလႆႈၵၢဝ်ႇထိုင် ထိုင်ၼႃႇမၸိုဝ်ႈသဵင် ဢရႁၼ်ႇတႃႇ ၸိုဝ်ႈဝႃႈ ဢုပၵု သၢႆၸူၵ်ႈသၢႆလၢပ်ႈ သၢႆမၢၵ်ႈသၢႆမီး တႃႇဝုၼ်ႇပုၼ်ႈၽွၼ်း ၼႂ်းပၢၼ်ၵူၼ်းႁဝ်း။ ယႃႇပေလိုမ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႇလႂ်ပၢတ်ႇလႂ် တေလႆႈၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူႈၵၢႆႇတႂ်ႈ လိူၼ်သၢမ်မူၼ်း ပီၼႆႉ ႁူပ်ႉထူပ်းၺႃး ပုတ်ႉထႁူးထႅင်ႈ ဢရႁၼ်ႇတႃႇ တပေႇတပၢၼ်း ပုတ်ႉထၵေႃးတမၽြႃး 1250 ပႃး 1250 ပႃး ပိူၼ်ႈတေၵျႂႃႇမႃးၸူႉတုမ်ၵၼ် ပိူၼ်ႈတေမႃးဝႆႈၽြႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းလိူၼ်သၢမ်မူၼ်း။ ဢၼုမေႃးတၼႃႇ သႃႇထုၸွမ်းၶႃႈ။ ႁဝ်းလႆႈၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သူးတွင်းတိူင်ႇၵၼ်ၶႃႈ လိူၼ်သၢမ်မူၼ်း ပုၵ်ႉတႃႇႁူး ဝၼ်းပုတ်ႉ ထီႉ 12 ၼႆႉၼေႃႈ။ ပီႈၼွင်ႉပလွင် ပဢူဝ်း ၶႄႇ ၶၢင် ယၢင်း တႆး ပီႈၼွင်ႉၵူၼ်းယူၼ်းၵူၼ်းမိူင်း ၵူၼ်းမိူင်းၵူၼ်းယူၼ်း ပိူၼ်ႈတေတႆႈၵၼ်တင်းၼမ်။ လိူၼ်သၢမ်မူၼ်း ပီႈၼွင်ႉတႆး ယႃႇပေလႆႈၵၢတ်ႇလႆႈၵျႃႉ ၸိူဝ်းၸမ်ပႆႇမီး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ တႃႇတီႈတေလႆႈၵူဝ်းၵႆႇ ၽႆးၸပ်းတဵၼ်းတႆႈ ၼႂ်းဝၼ်းလိူၼ်သၢမ်မူၼ်း ပုၵ်ႉတႃႇႁူး ဝၼ်းပုတ်ႉ ထီႉ 12 ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ပၢႆပေႃးဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းၵဝ်ႈၵွင် ပဵၼ်ဝၼ်းပႅတ်ႈ ဢမ်ႇလီႁႂ်ႈမီးမႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈလႄႇၵၼ်ၶႃႈ။ ပေႃးပဵၼ်ဝၼ်းၵဝ်ႈၵွင် ၵဝ်ႈၵွင်ၺႃးဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈၵေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ။ ၵူၺ်းၼႃႇဝႃႈ ဝၼ်းၵဝ်ႈၵွင်ၺႃးဝၼ်းလီ ဝၼ်းမျၢတ်ႈ ဝၼ်းထုၼ်းတႄႉ လႆႈတေႁဵတ်းႁႅၵ်ႈၵႂႃႇယဝ်ႉ ပဵၼ်ပုၼ်ႈၽွၼ်းလီၼႃႇ။ ၽွၼ်းလီတီႈပဵၼ်မင်ႇၵလႃႇ တီႈႁဝ်းပၢတ်ႉထၼႃႇ သၼ်ႇတႃႇၵၢင်ၸႂ် သူးတွင်းတိူင်ႇၺႃးဝၼ်းၵဝ်ႈၵွင် တေမျၢတ်ႈထွၵ်ႈမျွၵ်ႈ ထၢပ်ႇထႅင်ႈၵွင်ႈသႂ်ႇပၼ်ႁဝ်းတိၵ်းတိၵ်း ပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇ မိူဝ်ႈၼႆႉတႄႉ ဢမ်ႇလႄႇ ဢမ်ႇလီ တႃႇတီႈတေၸႃႉႁဵတ်းႁႅၵ်ႈ တၢင်းတီႈဢမ်ႇလီ တူၵ်းယူႇၼႂ်းသဵၼ်ႈတႃႈသၢႆတၢင်းပႃး ဢမ်ႇလီတေၸႃႉဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉဢွၼ်ႇၼမ်ႉလူင် ႁႅၼ်းၶူဝ်းလိင်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီ။ လွင်ႈၼႆႉ လီငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇၶႃႈဢေႃႈ။ မၼ်းမူၺ်ႉလွင်ႈၶဝ်ႈ ဢမ်ႇလီတေၸႃႉဝၢၼ်ႇၵႃး ဢမ်ႇလီတေၸႃႉၵိၼ်ၶဝ်ႈမႂ်ႇ ဢမ်ႇလီတေၸႃႉဢဝ်ၶဝ်ႈ သႂ်ႇယႄႉသႂ်ႇလွင် ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ဝူဝ်း မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉႁႅၵ်ႈလူင်းၼႃႈၵၢၼ်မႂ်ႇပႃး ၸိူဝ်းၸႃႉၵဵဝ်ႇၸႃးၵႂႃႇပုၵ်ႉၸေႃႇမႃးဝႆႉမိူဝ်ႈၼႆႉ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼႂ်းဝဵင်းၵဵင်းမႆႇ ပေႃးတေၵႂႃႇၵၢၼ်တီႈၵၢၼ်တီႈၵျွင်းၼႆၵေႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇလႆႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းထီႉ 5 ႁွင်ႈထီႉ 5 လုၵ်းတၢင်းၼႂ်းသုတ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလမ်းပုၼ်း ဝၢၼ်ႈထိပ်ႉ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဢၼ်ၼႆႉၶႃႈဢေႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းၸွမ်တွင်း မီးႁႄႉတီႈၼေႃႈ။ ပီႈၼွင်ႉတၢင်းၸွမ်တွင်း တၢင်းလွႆတဝ်ႇ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႈႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်ႈ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ၼႂ်းဝဵင်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႉၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈလႆႈတီႈၼၼ်ႈ။ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်း တေလႆႈၸူၵ်ႈလႆႈလၢပ်ႈ လႆႈဢမျၢတ်ႈၼမ်ႉတွၼ်း လႆႈလီသေဢွၼ်တွၼ်းသေၵဝ်ႇၵၼ် လဵင်ႉလႆႈၼႂ်းဝၼ်းဢင်ႇၵႃႇထီႉ 4 ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းဢင်ႇၵႃႇထီႉ 4 ဝၼ်းသွၵ်ႉၵျႃႇ ဝၼ်းသုၵ်းထီႉ 7 ၶႃႈ။ တႃႇဝုၼ်ႇပုၼ်ႈၽွၼ်း တေလဵင်ႉၸဝ်ႈတီႈၸဝ်ႈတၢင်းလႄႈ ဝၼ်းဢင်ႇၵႃႇ ဝၼ်းၵၢၼ်းထီႉ 11 ၼႂ်းၽွင်းယၢမ်းလိူၼ်သၢမ်မႂ်ႇၼႆႉ တႃႇတီႈတေလဵင်ႉၸဝ်ႈတီႈၸဝ်ႈတၢင်းၵၼ် ပဵၼ်ပုၼ်ႈၽွၼ်းလီၼႃႇ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ။ ပီႈၼွင်ႉတၢင်းမႄႈလိမ်းမႄႈတႅင်ၶႃႈ ပုၵ်ႉၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဢၼ်ၼႆႉၶႃႈ တီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင်ၼေႃႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ လပ်းၽွႆးလႄႈ ၽယွင်း တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မိူဝ်းထိုင်ယဝ်ႉၶႃႈ။ ၸႆးပရႃႇၵၢၼ် မိူင်းၽၢင်ၼႆႉ ၵႂႃႇတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈ ၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတႃႇပေႃႉ။ ယဝ်ႉၵေႃႈ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းႁႅင် ပီႈၼွင်ႉတၢင်းၵွင်းလူမ်း တီႈလႆႈတွင်ႈထၢမ်ၵူၼ်းတၼင်းလႃႈ ဝၼ်းၸၼ်ၼႆႉ သိုဝ်ႉၸူၵ်ႈသိုဝ်ႉလၢပ်ႈ ဝၼ်းသင်လီ ပေႃးၸေးလေး ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းပွၵ်ႉတႃႁူး ဝၼ်းပုတ်ႉၵၢင်ဝၼ်း သိုဝ်ႉၺႃးဝၼ်းပွၵ်ႉတႃႁူး ဝၼ်းပုတ်ႉၼၼ်ႉၼေႃႈ။ ပေႃးႁဝ်းပဵၼ်ၵူၼ်းတၼင်းလႃႈ ဝၼ်းၸၼ် သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ ယဝ်ႉၵေႃႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်း တၼင်းလႃႈ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ၶႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေႃထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး မုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ပီႈၼွင်ႉတၢင်းပဵင်းလူင်လၵ်းတႅင်ႇဢေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇ ၽူးႁၢင်ႈဝၢၼ် ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈဢေႃႈၼေႃႈ ၵူၼ်းတၼင်းလႃႈ ဝၼ်းၸၼ်ၼၼ်ႉ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သိုဝ်ႉထူင်ပႅၵ်ႉတိူၵ်ႈပႅၵ်ႉ တႃႇတီႈတေဝႆႉႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေးဝႃႈ ၽူဝ်မေးတေႁဵတ်းႁၢင်ႈႁဵတ်းၽၢင် ႁၢင်ႈၶိူင်ႈၼုင်ႈၶူဝ်းလဵင်းၺႃး ဝၼ်းတၼင်းလႃႈ ဝၼ်းၸၼ်ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈသီလႅင်ၶႃႈ ဢမ်ႇလႄႇၵၼ်သုင်သွင်ၸႂ်ႉ။ ၵူၼ်းတၼင်းလႃႈ ဝၼ်းၸၼ် ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႇၵၼ်သုင်သွင်ၸႂ်ႉသီၶဵဝ်ၶႃႈဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼႂ်းထူင်ၼႂ်းထွင်ႇ တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်သုင်သွင်ၸႂ်ႉ သီပိူင်မၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်သုင်သွင်ၸႂ်ႉ သီသွမ်ႇထဝ်ႈ သီၶမ်း သီၶွင် ၸႃႉၸိူဝ်းၼႆႉၶႃႈ။ ၵူၼ်းတၼင်းလႃႈ ဝၼ်းၸၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသူၺ် လွႆဝႃးဝီး လွႆၸၢင်ႉဢေႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်ၶွင်တႄႉတႄႉလႆႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ ႁိမ်းႁူင်းယႃသီးယူင်ႇၶွင်မႄႈသူၺ်ၼၼ်ႉ ၶိုၼ်ႈၵႂႃႇပႃႈၼိူဝ်သုမ်ႉဢွၼ်ႇဢွၼ်ႇၼၼ်ႉၼေႃႈ။ တၢင်းဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄးၶၸၢၼ်ႉ ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းလူတ်ႉႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈဢေႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈဢေႃႈ။ ပွၵ်ႈၶိုၼ်းမႃးလႃႈပီႈၶႃႈ ၼမ်ႉၵႂၢမ်းၶွင်ၼၢင်းမုၼ်မိူင်း ပီႈၼွင်ႉႁဝ်းၶႃႈၼေႃႈ။ ၵၢၼ်ပဵၼ်ၵူၼ်းမူၼ်ႈပဵၼ်ႁၢင်ႈ မေႃယၢင်ႈမေႃပႆ ဢမ်ႇဝႃႈႁဝ်းပဵၼ်ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီႈ ႁၢင်ႈလီႁၢင်ႈၸႃႉ တၢၼ်ႇလႂ်သေတႃႉၼႆၵေႃႈ ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ မၢၵ်ႇႁူဝ်ၸႂ်ၶွင်ၵူၼ်းႁဝ်း မွင်ပေႃးၼႆႉ ပဵၼ်ပေႃႈပဵၼ်မႄႈ ၶုၵ်းၸႂ်လႆႈၶႆႈၸႂ်ထိုင် လုၵ်ႈလၢင်းလုၵ်ႈလၢၼ် ပေႃးတူၵ်းတၢင်းယၢပ်ႇတၢင်းၽၢၼ် ပေႃးယွမ်ပေႃးတူင်း ၵိၼ်ဝၢၼ်ၼွၼ်းလပ်းၵေႃႈမီးၶႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပဵၼ်ၸူႉႁၵ်ႉၵၼ် လႆႈၽၢတ်ႇယၢၼ်ၵၼ် ပဵၼ်ၽူဝ်ပဵၼ်မေး လႆႈၽၢတ်ႇယၢၼ်ၵၼ်သေလႄႈ ၵေႃႉၼိုင်ႈပၢႆႈပႅတ်ႈၵႂႃႇတၢင်းၼႃႈ ပွႆႇပႃႈလင်ပဵၼ်ယုၵ်ႉယၵ်ႉယိူဝ်ႈယႃႈ ပေႃးလႆႈဢိုပ်းၶဝ်ႈဢိုပ်းၼမ်ႉ ဢိုပ်းၼုင်ႈဢိုပ်းဝႆႉ ဢိုပ်းၵႂႃႇဢိုပ်းပႆ ဢိုပ်းၵိၼ်ဢိုပ်းယမ်ႉဢိုပ်းလႄႇ ပၢင်ပွႆးပေႃးဢမ်ႇလႆႈၵႂႃႇတီႈလႂ်ႁေတီႈၼၼ်ႉၼေႃႈ။ ထိုင်ၼမ်ႉၵႂၢမ်းပုၵ်ႈၼႆႉ ထိုင်လႆႈၶပ်ႉၶၢၼ်ႁွင်ႉဢွၵ်ႇမႃး ပဵၼ်ၼမ်ႉၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ပွၵ်ႈၶိုၼ်းမႃးလႃႈပီႈ မွင်ၵေႃႉၵႂႃႇပႅတ်ႈတၢင်းၼႃႈတိၵ်းတိၵ်းလူး တၢင်းလင်လုၵ်ႈလၢင်းလုၵ်ႈလၢၼ် ပေႃးဢမ်ႇလႆႈႁဵၼ်းလိၵ်ႈႁဵၼ်းလၢႆး ပေႃးဢမ်ႇလႆႈၵိၼ်လႆႈယမ်ႉ ၼၼ်ႉၼေႃႈ ဢထၢင်ႇယႂ်ႇၵႂႃႇတၢင်းၼႃႈတိၵ်းတိၵ်း ၼၼ်ႉၼေႃႈ။ မၼ်းပဵၼ်ၼင်ႇၼႆ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းဢၼ်ဝႃႈၼၼ်ႉ ပေႃးႁဝ်းၶႃႈ ဢမ်ႇမီးတီႈၼပ်ႉယမ်ၵူဝ်းၵႂၢႆႇ ဢမ်ႇမီးသႃႇသၼႃႇ တႃႇႁဝ်းယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇၼၼ်ႉ ႁဝ်းၵေႃႈၵုမ်ႇလူၺ်ႈဢဝ်တၢင်းမႆႈ မႃးသႂ်ႇဝႆႉၼႂ်းမၢၵ်ႇႁူဝ်ၸႂ်ယူႇတႃႇသေႇ။ ပေႃးၸိူင်ႉၼင်ႇၼၼ် ၵႄႈၵၢင်လေႃးၵၵမ်ႇၽႃႇ တေလီတေၵျႃႉ ၸိူဝ်ႉၶိူဝ်းတႆးႁဝ်း ပူႇႁဝ်းၼၢႆးႁဝ်း ထိုင်ၶုၵ်းၶူၼ်ႉဝူၼ်ႉဝႆႉ ဢဝ်ၽိင်ႈထုင်းတၢင်းႁၢင်ႈလီ မတ်ႉၸပ်းၵိုၵ်းၵၼ်ဝႆႉ တၢင်းပုတ်ႉထသႃႇသၼႃႇ တႃႇႁဝ်းလႆႈတေပွၵ်ႈမႃးႁႃၵၼ် လိူၼ် 11 မူၼ်းဢွၵ်ႇဝႃႈ ပွႆးဢွၵ်ႇဝႃႈ ပွႆးၶဝ်ႈဝႃႈ လိူၼ် 12 မူၼ်း ပွႆးၵထိင်ႇ ပွႆးလိူၼ်ႁႃႈ ပွႆးသွၼ်းၼမ်ႉ ၼင်ႇႁိုဝ်ပီႈလႄႈၼွင်ႉ ၼွင်ႉလႄႈပီႈ ပေႃႈမႄႈလုၵ်ႈ ၽူဝ်မေးၵၼ်ၼႄႇ ၸူႉႁၵ်ႉၵၼ်ၼႄႇ တေလႆႈပဵၼ်ပွၵ်ႈမႃးႁႃ မိတ်ႈသူၺ်ႇပီႈၼွင်ႉဢူၺ်းၵေႃႉတႆး သေလီတေႃႇၵၼ်ၼႄႇ ၼင်ႇႁိုဝ်တေဢမ်ႇလိုမ်း တေဢမ်ႇယၢၼ် တေဢမ်ႇလီၸၢၼ်ႇၸင်းတေႃႇၵၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး ၸႃႉၸိူဝ်းၼႆႉ မၼ်းထိုင်ဢယေးယႂ်ႇၼေႃႈ ပီႈၼွင်ႉႁဝ်းၶႃႈ။ ပႅၵ်ႉသမ်ႉဝႃႈ မွင်ၵေႃႉၵေႃႈဝႃႈ မၼ်းၶိုတ်းၵပ်း မၼ်းတူၵ်းလိုၼ်း ပီႈၼွင်ႉတႆးၼႆႉ မၼ်းၶိုတ်းၵပ်းမိူၼ်ၼင်ႇပိူၼ်ႈ ၵေႃႈယဝ်ႉမၼ်းလႃႈ ပီႈၼွင်ႉႁဝ်းၶႃႈ။ ၵူၼ်းၶိုပ်ႈၵၢပ်ႈၼၼ်ႉ ပေႃးၵႂႃႇတိူၵ်ႈၵႂႃႇတၢၼ်ႇၼေႃႈ မၼ်းႁတ်းပဵၼ်ႇတၢင်းလင်ဢဝ်ဝႃႈ ႁဵတ်းၵႂႃႇႁဵတ်းမႃးၵႂႃႇႁႅမ် တူဝ်ၸဝ်ႈၵဝ်ႇတၢႆပႅတ်ႈၵေႃႈမီး မီးမႃးတင်းၼမ်ယဝ်ႉ။ ပေႃးၸိူင်ႉၼင်ႇၼၼ် ပႅၵ်ႉသမ်ႉဝႃႈ ႁဝ်းတေၶႅၼ်ႇလူင်ႉလႅၼ်ႇႁၢင်ႈလီလႅပ်ႈလဝ်း ပၢၼ်ၵူၼ်းႁဝ်း မၵ်းမီးတူဝ်တွၼ်းတၢၼ်ႇလႂ်သေတႃႉၼႆၵေႃႈ ယႃႇပေလႆႈထၢင်ႇလဵၵ်ႉထွမ်ႇလူင် တေႃႇပူႇတေႃႇၼၢႆး တေႃႇပေႃႈတေႃႇမႄႈ တေႃႇၸိူဝ်ႉတေႃႇၶိူဝ်း ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶိုၼ်းၼေႃႈ။ ၵွပ်ႈပိူဝ်ႈဝႃႈ ၸႃႉၸိူဝ်းၼႆႉ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် လုၵ်ႈလၢၼ်ပီႈၼွင်ႉတႆး ၵျၢင်ႉၵမ်ၼပ်ႉယမ် သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်းပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉဢေႃႈၼေႃႈ။ ဢမ်ႇလႆႈသႄႉ ဢမ်ႇလႆႈၼႄ ဢမ်ႇလႆႈဝႃႈႁင်းၽႂ်လႂ်ၶႃႈ။ မိုဝ်း 10 ၼိဝ်ႉ တၢင်ႇထီးၸွမ်ႁူဝ် ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ဢၼ်ၼႆႉ တေလႆႈႁူမ်ႇႁွမ်းပွင် ပိတ်ႉၸေးဝုတ်ႉထု ငိုၼ်းၵၼ်ၶဝ်ႈမႃး ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ် ပီႈသြႃႇလီ သြႃႇမႄႈတပႄး ၼင်ႇပၢတ်ႈၼိုင်ႈ လၵ်းသမႃးလူင် မိုဝ်းၽၢႆႇၶႂႃၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆးၼေႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးမိူင်း ၼၢင်းလမ် လုၵ်ႈၸၢႆး ၸၢႆးမႅၼ်းယူး ဢလူဝ်းလူဝ်းလူဝ်း ၸိုဝ်ႈၶိုတ်းၵၢပ်ႈထူၼ်ႈ လၢၼ်ပိူၼ်ႈလုၵ်ႈပိူၼ်ႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 200 ဝၢတ်ႇ ယွၼ်းသႃႇထု ဢၼုမေႃးတၼႃႇၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးဢေႃးလႄႈ ၼၢင်းသူၺ်ႇပုၼ်ႉၶႃႈ။ လူႇတၢၼ်းပၼ် ၵေႃႉတီႈပဵၼ်ပေႃႈ ၵေႃႉတီႈပဵၼ်ပေႃႈပဵၼ်ဢူႈၼေႃႈ။ ၵူၺ်းၼႃႇ လိုမ်းသႂ်ႇၸိုဝ်ႈပေႃႈမႃးပႃး သႂ်ႇၸိုဝ်ႈမႄႈမႃးၼေႃႈ။ လႄႈ မႄႈဢိင်ႇ တီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈ ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ယွၼ်းလူႇၵၢပ်ႈဢၢပ်ႈ ယိပ်းယိုၼ်ႈသူင်ႇပၼ် ဝုတ်ႉထုငိုၼ်းထႅင်ႈ 100 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်းတႃႇၼတၢင်းလီ ၸိုဝ်ႈဝႃႈ ၼၢင်းဢွင်ႇပီႇၶုၼ်ၶႃႈၼေႃႈ။ ႁူမ်ႈလဵၼ်ႈၼႃႈႁိူၼ်းတႃယေး ႁွပ်ႇဢဝ်လုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ လႆႈသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 100 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ ဢၼုမေႃးတၼႃႇ သႃႇထု ၸွမ်းၸိုဝ်ႈဝႃႈ ၸၢႆးၼၢႆးပၺ်ႇၺႃႇဝတ်ႉ ဢၼုမေႃးတၼႃႇ သႃႇထု ႁူမ်ႈၵိၼ် ႁူမ်ႈလူႇ ႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1000 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ဢၼ်ၼႆႉၵေႃႈ ဢၼုမေႃးတၼႃႇ ယွၼ်းပဵၼ်ၸဝ်ႈတႃႇၼ သၢင်ႇၵၢၼ်းၶၢဝ်ၼႃႈ ပေႃႈၸေးလေး သႃႇထု ဢၼုမေႃးတၼႃႇၶႃႈ။ တၵ်းတေလႆႈပဵၼ်ၸဝ်ႈတႃႇၼ ၸွမ်းၵၼ်ယူႇယဝ်ႉ ၵူႈမၢတ်ႈၵူႈပျႃး ၵူႈမူႇၵူႈပေႇၶႃႈ ပေႃႈၸေးလေး လူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈၼေႃႈ။ ၸဝ်ႈတႃႇၼတၢင်းလီ ၸၢႆးၵၼ်ႇတမႃႇ ၼၢင်းၼိင်ႇၶႃႈ ဢၼ်ၼႆႉယူႇတၢင်းသၼ်ၵမ်ႇပႅင်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 1000 ဝၢတ်ႇၶႃႈ။ ယဝ်ႉၵေႃႈ ၼႆႉၵေႃႈ ယွၼ်းပဵၼ်ၸဝ်ႈတႃႇၼ သၢင်ႇၵၢၼ်းၶၢဝ်ၸွမ်းၵၼ် တၵ်းတေလႆႈပဵၼ်ၸဝ်ႈတႃႇၼၸွမ်းၵၼ်ယူႇၶႃႈၼေႃႈ။ ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ဢၼ်ၼႆႉ တႃႇၼမႄႈပႃႈပီး ဢလူဝ်းလူဝ်း မႄႈပႃႈပီးၼႆႉ ပိူၼ်ႈပုၵ်ႈၸေႃႇတဵၼ်းတႃႇသေႇၼႆႉ လုၵ်ႈၸၢႆးၸၢမ်ႇမိူင်း လူႇတၢၼ်းပၼ် ၵေႃႉတီႈလႆႈသဵင်ႈၵၢမ်ႇသုတ်းမုၼ်ၵႂႃႇ ၸိုဝ်ႈဝႃႈ ပေႃႈထဝ်ႈတႃႉ မႄႈယိင်း ယဝ်ႉၵေႃႈ ၸၢႆးသေႃးယႃႉ ပဵၼ်ဝုတ်ႉထုငိုၼ်းထႅင်ႈ 1000 ဝၢတ်ႇ ဢၼုမေႃးတၼႃႇ သႃႇထုၶႃႈ။ ယွၼ်းပဵၼ်ၸဝ်ႈတႃႇၼ သၢင်ႇၵၢၼ်းၶၢဝ်ထႅင်ႈ ပေႃႈၸေးလေး။ ဢၼ်ၼႆႉ ၸဝ်ႈတႃႇၼ မႄႈပီး ၸၢႆးၸၢမ်ႇမိူင်းၶႃႈ ပီႈၼွင်ႉယူႇတၢင်းႁၢင်လူင်ၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ထႅင်ႈ 1000 ဝၢတ်ႇၶႃႈ။ ဢၼုမေႃးတၼႃႇ သႃႇထုၸွမ်း ပဵၼ်ၸဝ်ႈတႃႇၼ သၢင်ႇၵၢၼ်းၶၢဝ်ဢေႃႈ လႆႈၶႃႈ ဢၼုမေႃးတၼႃႇ သႃႇထုၼေႃႈ။ ၸိုဝ်ႈဝႃႈ ပေႃႈလုင်းၸၢင်းပႃႉ ဢူဝ်ႈ ပိူၼ်ႈပေႃးပဵၼ်ပေႃႈၸၢင်းဢလူးၼႆႉ ယဝ်ႉၵေႃႈ မႄႈၸၢင်းမိၼ်ႉ ယဝ်ႉ မႄႈၸၢင်းမိၼ်ႉၼႆႉၶႃႈၼေႃႈ။ ယူႇဝၢၼ်ႈႁၢင်လွႆ ဢေႃႈ ပီႈၼွင်ႉဢိူင်ႇဝၢၼ်ႈႁၢတ်ႇ ဝဵင်းလၢင်းၶိူဝ်းၶႃႈၼႆႉ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 5 ၶၼ် 50 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ ၸဝ်ႈတႃႇၼ သၢင်ႇၵၢၼ်းၶၢဝ် ပေႃႈၸေးလေး ဢၼ်ၼႆႉၵေႃႈ ၸိုဝ်ႈဝႃႈ မႄႈဢူး တၢင်းႁိူၼ်းၶႃႈ ပီႈၼွင်ႉၸႃႇတိတၢင်းဝၢၼ်ႈ ဢေႃႈ ၼႃးၵူင်းလၢင်းၶိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ် 5 ၶၼ် 500 ဝၢတ်ႇ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၶႃႈ။ လိူဝ်သေၼၼ်ႉ မဝ်ႇၵႃး ၸဝ်ႈတႃႇၼတၢင်းလီ ၵွင်းမူးၵုသူဝ်ႇ ႁူမ်ႈႁွမ်းပွင်ၵူႈပီပီ ပေႃႈၸေးလေး ၸဝ်ႈတႃႇၼ ၸိုဝ်ႈဝႃႈ ၸၢႆးဢွင်ႇမိၼ်ႉ ယဝ်ႉၵေႃႈ ပီႈၼၢင်းၼၢင်း လုၵ်ႈယိင်း ၼွင်ႉယိင်းသၢဝ် ၼၢင်းသၢဝ် ၵုၼ်လယႃး ၵၼ်လယႃးၼႆႉၶႃႈယူဝ်ႉၼေႃႈ။ ၵူၺ်းၼႃႇ ပိူၼ်ႈတႅမ်ႈပဵၼ် ၵုၼ်လယႃး ၸၢႆးမူင်းၶူၼ်းၶႃႈ။ ဢၼုမေႃးတၼႃႇ သႃႇထု ႁွပ်ႈလုၵ်ႈ ၸုင်ဢဝ်လၢၼ် ပွင်ၵၢၼ်လီ ၵွင်းမူးၵုသူဝ်ႇ တႃႇၼပႃႇရမီႇ ပဵၼ်ဝုတ်ႉထုငိုၼ်း 103 ၶၼ် 9 ပျႃး 139 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ တေႁူမ်ႈႁွမ်းပွင်ၵၼ်လႆႈဢေႃႈၶႃႈၼေႃႈ။ ၵိုတ်းထႅင်ႈလိူၼ်လဵဝ်ၵူၺ်းဢေႃႈၶႃႈ။ ဝၼ်းထီႉ 3 လိူၼ်တေမႃးၼႆႉ တေလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေလႆႈပဵၼ်ၸဝ်ႈတႃႇၼ ၽဵင်ႇပဵင်းၵၼ် ပွႆးၵိၼ်ယႂ်ႇတၢၼ်းလူင် ဢမ်ႇၸႂ်ႈလႆႈမီးၵူႈဝၼ်း ၵူႈဝူင်ႈ ၵူႈလိူၼ်ၶႃႈ။ ၼိုင်ႈပီမီးၼိုင်ႈပွၵ်ႈၵၢၼ်ၼၼ်ႉၵူၺ်း။ တႃႇပီႈၼွင်ႉတႆးႁဝ်းၶႃႈ တေလႆႈႁူမ်ႈႁွမ်းပွင်ၵၼ် သၢင်ႈတႃႇၼပႃႇရမီႇၸွမ်းၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပေႇ မိူင်းၵူဝ်ႉ မိူင်းလဵၼ်း ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁူၺ်ႈၶႆႉ သၼ်ၵွင် ၵႂႃႇတီႈမႄႈလဵင်ႉ ၸၼ်တဵင်ႈ ၸၼ်တဵင်ႈ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၶႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၾႆးၼမ်ၼမ် တီႈဢဝ်တၢင်းသၢမ်ၽႄ မီးၸၼ်ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပိတ်ႉၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပူႇၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆးၶႃႈ ၵႂႃႇတီႈဝဵင်းၶျႆးၶႃႈဢေႃႈ။ တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပူႇၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈဢေႃႈ။ ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉလွႆသၵဵတ်း ဝၼ်းဢၢင်ႇၵႃႇ ဢွၵ်ႇႁိူၼ်းၵႂႃႇ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး။ ပေႃးၺႃးဝၼ်းဢၢင်ႇၵႃႇ တႃႇႁဝ်းတေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်ၵေႃႈယဝ်ႉ ၵႂႃႇၵပ်းသိုပ်ႇလွင်ႈၼႃႈၵၢၼ် ဢွၵ်ႇႁိူၼ်းၵႂႃႇႁဵတ်းၵၢၼ်ၵေႃႈယဝ်ႉ ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၶၢဝ် သီၽိူၵ်ႇ သီလိူင် ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီၵမ်ႇထဝ်ႈ သီၶမ်း သီၶွင်ႇ သီပိူၵ်ႇမၢၵ်ႇၸွၵ်း မုၼ်ႇထဝ်ႈမုၼ်ႇၼုမ်ႇ သီၶဵဝ် သီၶွင်ႇ သီလႅင် ၸႃႉၸိူဝ်းၼႆႉ ႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶီႇၶျႃႇ ပိူၼ်ႈၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးဝၼ်းဢၢင်ႇၵႃႇ ၵႂႃႇငၢႆႈမႃးလူမ်ၼႃႇၶႃႈ။ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈၶႃႈ။ ပေႃးၺႃးဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်ၵျၢင်ႉၵမ်ၼပ်ႉယမ်ၼင်ႇၼႆ။ ၸိူဝ်ႉၶိူဝ်းတႆးႁဝ်း ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ်ၼေႃႈ။ ပီႈၼွင်ႉဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇမီးပႃႇမႃးလီ ယူႇတီႈတၢင်းၽႄသီႇ ၸုမ်ႇႁိမ်ၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင် ပီႈၸေးဝုတ်ႉထုငိုၼ်းၵေႃႈ လႆႈတီႈၼၼ်ႈ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ မီးတီႈၼၼ်ႈၼေႃႈ။ တၢင်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆး ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇလႆႈတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ဢမ်ႇၼၼ်ၵေႃႈ တီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ် တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိုၼ်းၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႈ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႈ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈဢေႃႈၼေႃႈ။ မိူဝ်ႈၽုၵ်ႈပဵၼ်ဢၢင်ႇၵႃႇ ဝၼ်းၵၢၼ်းတီႈ 4 ၼႂ်းလိူၼ်ႁူၺ်ႇတီႈ 2 ပီႈၼွင်ႉထႆးဢိင်းၵလဵတ်ႈလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး ပဵၼ်လိူၼ် 3 မႂ်ႇၶိုၼ်ႈ 7 ၶမ်ႈ။ မိူဝ်ႈၽုၵ်ႈပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူၼ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း တႃႇတီႈတေလူင်းဢလၢင်း ထုၼ်းႁၢင်ႈႁႅၼ်း ၵႃႇယမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႇ တေလႆႈၽိတ်ႈပၢင်းဢဝ် တၢင်းလႅင်းပၢင်ႇ ဢေႃးဝႃႇတတြႃး ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဝၼ်းသိၼ် ဝၼ်းၽြႃး ဝၼ်းမိူဝ်ႈႁိုဝ်းၶႃႈ ပီႈၼွင်ႉႁဝ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ တီႈႁဝ်းပုၵ်ႈၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ႁူမ်ႈႁွမ်းပွင် ဝုတ်ႉထုငိုၼ်းၵၼ် ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ဢဝ်ၵႂႃႇဝႆႉပၼ် ပၢင်းၵႂႃႇဝႆႉပၼ်ယဝ်ႉ တီႈမႄႈပႃႈဝၼ်းၼႃး ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼၼ်ႉဢေႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပဵၼ်ဝၼ်းႁႅင်းပႃး တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းလႅၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈယဝ်ႉ ၸဵဝ်းထိုင်ယိူင်းမၢႆၶႃႈ။ ၵူၺ်းၼႃႇဝႃႈ ဝၼ်းဢၢင်ႇၵႃႇၶိူဝ်းတႆးၼၼ်ႉ ဢမ်ႇလႄႇၵၼ်တေၸႃႉ သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်း ၼႃႇလီႇ လူတ်ႉလႃး ၵႃးၶီႇ ၸၢၵ်ႈထႆ ၸၢၵ်ႈယဵပ်ႉၶူဝ်းလႄႈ တၢင်းတီႈဢမ်ႇလီ တူၵ်းသႂ်ႇတီႈၾႆး ဢမ်ႇလီတေၸႃႉ ႁဵတ်းမေးယႃႉၶႂၢၵ်ႈ သွင်ႇၾႆး ၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလီတေၸႃႉ သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မၼ်းမူၺ်ႉလွင်ႈၽူႈမီးဢႃႇၼႃႇၸဝ်ႈမိူင်း ဢမ်ႇလီတေၸႃႉ လႅၵ်ႈလၢႆႈဢႃႇၼႃႇ ဢွၵ်ႇတိုၵ်းဢွၵ်ႇယိုဝ်း ဢၢပ်ႈဢႃႇၼႃႇ ဢမ်ႇလီႁဵတ်းၶႃႈ။ လီငိူင်ႉဝႄႈၶႃႈဢေႃႈ။ ၽီၵိၼ်ၵႂၢႆးၶႃႈ ဢမ်ႇလီတေၸႃႉ သိုဝ်ႉၵႂၢႆးမႃးလဵင်ႉ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၽၢၵ်ႇပိူၼ်ႈလဵင်ႉၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃး ဝၼ်းမႁႃႇသလေႃးၵႃႉ ဢမ်ႇလူႉႁၢႆတၢႆပႅတ်ႈၵွၼ်ႇၵေႃႈ တေၸပ်းယေႃးၵႃႇ တေၶၢၼ်ၸႂ်ၼႃႇ တႃႇတီႈတေၼႃႈႁိူၼ်းၵေႃႈ ဢမ်ႇလီႁဵတ်း မၼ်းတေပဵၼ်တၢင်းၶီတၢင်းလိူတ်ႇတၢင်းမႆႈတေႃႇၵၼ်။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၼေႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆးၵေႃႈယဝ်ႉ။ မိူင်းတႆးႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူဝ်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇတီႈလၢင်းၶိူဝ်းၶႃႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မိူဝ်းထိုင်ယဝ်ႉၼေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႈ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်း ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၶုၼ်ႁိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင် တီႈတၢင်ႉယၢၼ်းၶႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈ တေၸႃႉယွမ်ႉၶူဝ်းလဵင်းၵေႃႈလႆႈလီ တီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ်ၵေႃႈလႆႈလီၼႃႇ။ ၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ် သမ်ႉၶႅၼ်းလီ။ တႂ်ႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်း ၼႂ်းႁႆႈၼႂ်းသူၼ် ပႃး 16 လႅမ်ႈ။ ၽြႃးတီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈ ပဵၼ်ဝၼ်းလီဝၼ်းထုၼ်းဢေႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း။ ၶိင်ႇၼႃႇလီႇ ၵွင်းမွင်းယၢမ်းမႅတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 27 ၸိုဝ်ႈသမၼယၢမ်း ယၢမ်းလီလူၺ်ႈလွင်ႈသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဢုတ်ႉတမ ယုၵ်ႉယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇ ၸေႉၸုင်ႇတူဝ်ႈတွၼ်းၵႂႃႇၼႃႈ။ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ လႆႈလီၼႃႇၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး။ ပဵၼ်ဝၼ်းၵုင်ႇယႂ်ႇထႅင်ႈ သၢႆၶူၼ်ႁူဝ်ၵေႃႈလႆႈ ပဵၼ်ဝၼ်းႁူဝ်ၶဝ်ႈ သိုဝ်ႉသတ်းလဵင်ႉငိူင်ႉဝႄႈၵေႃႈ ၵႂၢႆးမဵဝ်းလဵဝ် တေႃႇငိုၼ်းၶမ်းပီႈၸေး ၽၢၵ်ႇဝႆႉၼႂ်းပၢၼ်ႇငိုၼ်း ၶႅမ်ႉၼႃႇၶႃႈ။ ဢွၼ်တၢင်းၵၢင်ဝၼ်းတဵင်ႈ ၸိူဝ်းၸႃႉလႆႈၸူၵ်ႈလႆႈလၢပ်ႈၵၼ်ၼေႃႈ။ တႂ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵၢင်ၼႂ်လႆႈ ၵၢင်ၶမ်ႈလီၶႃႈဢေႃႈ။ မီးတင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ သၼ်ႇတၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်းၼၼ်ႉ တေလႆႈယွၼ်းသူးတွင်းတိူင်ႇ ဢထိထၢၼ်ႇတေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပုၵ်ႈၸေႃႇၶွင်တႄႉတႄႉမႃး ၵူႈၵၢႆႇတႂ်ႈ ၵူမ်ႈၵွမ်ႈၼွမ်းဝႆႈယဝ်ႉ ႁႂ်ႈလႆႈၼင်ႇသၼ်ႇတၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ႁႂ်ႈလႆႈယူႇလီ ႁႂ်ႈလႆႈမၢၵ်ႈမီး ႁႂ်ႈမီးၸူၵ်ႈမီးလၢပ်ႈ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး တင်းၽူဝ်တင်းမေး ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ်ဝႃႈငၢႆႈထွမ်ႇၵႂၢမ်း မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေး ဢုၵ်ႉၸႃႇပိၵ်ႉၸေးၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႉသျႃးမျွၵ်ႉ ထွၵ်ႇသျႃးထွၵ်ႉ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။